သင်ၸိူဝ်ႉဝႃႈ ႁဝ်းၶႂ်ႈႁူႉလၢႆးသႂ်ႇၶေႃႈမုၼ်းမၼ်း မိူၼ်ၸိူင်ႉၼင်ႇ ၶေႃႈမုၼ်းသုၼ်ႇတူဝ်ႁဝ်းႁႃႉ ဢမ်ႇၼၼ်ၵေႃႈ လၢႆးသႂ်ႇပုင်ႇ လၢႆးသႂ်ႇၶႅပ်းႁၢင်ႈမၼ်း ဢမ်ႇၼၼ်ၵေႃႈ လၢႆးသႂ်ႇထၼႃးၶၢၼ်းႁႃႉ လၢႆးသႂ်ႇပၢၼ်ႇႁဝ်းၼၼ်ႉၼႆ ႁဝ်းတေလႆႈသႂ်ႇတီႈလႂ်ၽွင်ႈၼႆၶႃႈၼႃႇ။ ပေႃးႁဝ်းၶႂ်ႈၵွၵ်ႇၶေႃႈမုၼ်းၸိူဝ်းၼႆႉ ၶႂ်ႈတၢင်ႇၶေႃႈမုၼ်းၸိူဝ်းၼႆႉၼႆ ႁဝ်းၶႃႈမႃးတဵၵ်းပၼ်တီႈဢၼ်ဝႃႈ ၶေႃႈမုၼ်းသုၼ်ႇတူဝ်ၼႆႉၶႃႈၼႃႇ။ ၶေႃႈမုၼ်းသုၼ်ႇတူဝ်ၼႆ တီႈၼႆႈၶႃႈၼေႃႈ ႁဝ်းတဵၵ်းပၼ်ၼိုင်ႈၵမ်း ၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈတေႁၼ်မၼ်းမႃးပွင်ႇတီႈၼႃႈၼႆႉယဝ်ႉၶႃႈၼေႃႈ။ ႁဝ်းလႆလူင်းမႃး လိူၼ်ႈလူင်းမႃးဢိတ်းၼိုင်ႈသေလႄႈ မၼ်းၵေႃႈတေႁၼ်တီႈၼႆႈၶႃႈၼႃႇ။ ဢၼ်ၼႆႉပဵၼ်ၶေႃႈမုၼ်းသုၼ်ႇတူဝ်တင်းမူတ်းယဝ်ႉၶႃႈၼႃႇ။ မၢႆသွင်ၼႆႉ မၼ်းတေၸႂ်ႉႁႂ်ႈႁဝ်းသႂ်ႇပၢတ်ႉသပွတ်ႉႁဝ်း ဢမ်ႇၼၼ်ၵေႃႈ တေပဵၼ်မၢႆၾၢင်ႁဝ်းၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇထၢႆႇမၢႆၾၢင်ႁဝ်း ဢမ်ႇၼၼ်ၵေႃႈ ထၢႆႇပၢတ်ႉသပွတ်ႉႁဝ်းၼၼ်ႉၼႆ ဢဝ်ပုင်ႇမၼ်းၼၼ်ႉၼႆ ၶိုၼ်းမႃးသႂ်ႇၶိုၼ်းၶႃႈၼေႃႈ။ ဢဝ်ပုင်ႇမၼ်းၼၼ်ႉ ဢပ်ႉလူတ်ႇပုင်ႇမၼ်းၼၼ်ႉ ၶိုၼ်းမႃးၵူၺ်းၵေႃႈ ဢူဝ်ႇၶေႇယဝ်ႉၶႃႈၼႃႇ။ ၵူၺ်းၵႃႈ ပေႃးမိူဝ်ႈႁဝ်းသႂ်ႇၼၼ်ႉၼႆ ႁဝ်းၶႃႈထၢႆႇပၼ်ႁႂ်ႈမၼ်းလႆႈလီလီတင်းသီႇၽၢႆႇၶႃႈၼေႃႈ။ ထၢႆႇပၼ်ႁႂ်ႈမၼ်းလႆႈလီလီတင်းသီႇၽၢႆႇၼႆ သင်ၸိူဝ်ႉဝႃႈ ဢမ်ႇလႆႈတင်းသီႇၽၢႆႇၼႆ မၼ်းတေဢမ်ႇပၼ်သႂ်ႇၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၵႅတ်ႇႁႂ်ႈမၼ်းႁၼ်လီလီၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉမၢႆသၢမ်ၼႆႉၼႆႉ ႁဝ်းတေလႆႈသႂ်ႇပုင်ႇႁဝ်းၶႃႈၼႃႇ ၶႅပ်းႁၢင်ႈႁဝ်းၼၼ်ႉၶႃႈၼႃႇ။ ႁဝ်းတေလႆႈသႂ်ႇၶႅပ်းႁၢင်ႈႁဝ်း ပုင်ႇႁဝ်းၼႆ မိူဝ်ႈႁဝ်းသႂ်ႇၼၼ်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းၵေႃႈလိူၵ်ႈပၼ်ပုင်ႇတီႈဢၼ်ဢမ်ႇပေႃး သၢႆႉမၼ်းဢမ်ႇပေႃးယႂ်ႇၶႃႈၼေႃႈ။ သၢႆႉမၼ်းဢမ်ႇပေႃးယႂ်ႇ ဢမ်ႇပေႃးၵႂၢင်ႈၼၼ်ႉၼႆ ႁႂ်ႈမၼ်းမႅၼ်ႈမွၵ်ႈၶႃႈၼေႃႈ။ ယဝ်ႉၵေႃႈတဵၵ်းပၼ်တီႈ ဢၼ်ပဵၼ်ႁၢင်ႈသီႇလဵမ်ႇၼႆႉၶႃႈၼႃႇ မၼ်းၵေႃႈတေဢွၵ်ႇမႃးပၼ်ႁဝ်းယဝ်ႉၶႃႈၼႃႇ။ သင်ၸိူဝ်ႉဝႃႈၼႆ ပုင်ႇမၼ်းဢမ်ႇလႆႈၶႃႈၼႃႇ မၼ်းၵေႃႈတေလဵင်ႉဢွၵ်ႇဢေႇ ႁဝ်းၵေႃႈၶိုၼ်းၶဝ်ႈမႂ်ႇၶႃႈၼေႃႈ။ ႁဝ်းၵေႃႈႁႃပုင်ႇဢၼ်တိုၵ်ႉမႅၼ်ႈမွၵ်ႈလႄႈ ဢၼ်တိုၵ်ႉၶႅမ်ႉၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ မၢႆသီႇၼႆႉၼႆ ပဵၼ်တီႈ ဢၼ်ၼႆႉၶႃႈၼႃႇ မၢႆသီႇၼႆႉ တေပဵၼ်တီႈသႂ်ႇထၼႃးၶၢၼ်းႁဝ်းၶႃႈၼေႃႈ။ တီႈသႂ်ႇပၢၼ်ႇႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈသႂ်ႇပၢၼ်ႇႁဝ်း ႁဝ်းလူဝ်ႇထွၼ်ငိုၼ်းႁႃႉၼႆ ႁဝ်းၵေႃႈမႃးသႂ်ႇပၼ်ဝႆႉတီႈၼႆႈၶႃႈၼေႃႈ။ ႁဝ်းၶႃႈသႂ်ႇပၼ်ပွၵ်ႈလဵဝ် ဢမ်ႇလူဝ်ႇသႂ်ႇထႅင်ႈ လၢႆလၢႆၵမ်း လၢႆလၢႆပွၵ်ႈယဝ်ႉၶႃႈၼေႃႈ။ ႁဝ်းသႂ်ႇပွၵ်ႈလဵဝ်ၵေႃႈယဝ်ႉယဝ်ႉၶႃႈၼေႃႈ။ ဢၼ်ၼႆႉၼႆႉ ၼႂ်းသီႇဢၼ်ၼႆႉ တေပဵၼ်ၶေႃႈမုၼ်းတင်းမူတ်းယဝ်ႉၶႃႈၼႃႇ။ လၢႆးသႂ်ႇၶေႃႈမုၼ်းမၼ်းၵေႃႈ တေမီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။